မႂ်ႇသုင်ၶႃႈ မႂ်ႇသုင်ၶႃႈ မႃးထူပ်းထူပ်းၵၼ်ထႅင်ႈၶႃႈၼႃႈ။ မိူဝ်ႈၼႆႉၵေႃႈ ၶႃႈတေၸူဝ်းတႆးၵေႃႉၶဝ်ၵူႈၵေႃႉ မႃးဢႅဝ်ႇတီႈၼႂ်းလူင်ယၢင်းၼႆႉၶႃႈၼႃႈ။ ၼႆႉၵေႃႈတေပဵၼ်လူင်ယၢင်းၶႃႈ။ ၵေႃႈပိူၼ်ႈတေႁဵတ်းပွႆးၼႂ်းလူင်မိူင်းၼႆႉၶႃႈၼေႃႈ ပဵၼ်လူင်မိူင်း။ ယဝ်ႉၵေႃႈပိူၼ်ႈ ပေႃးထိုင်မႃးၼႂ်းလိူၼ် 8 ပိူၼ်ႈတေႁဵတ်းပွႆးလဵင်ႉမိူင်းၼႆႉၶႃႈ။ ႁဝ်းဢွၼ်ၵၼ်ၶဝ်ႈတူၺ်းတၢင်းၼႂ်းၶႃႈၼေႃႈ။ ၼႆႉၵေႃႈတေပဵၼ်တီႈၼႂ်းလူင်ၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၵၢင်ၼႂ်ၸဝ်ႉၶႃႈၼေႃႈ၊ ၵူၼ်းၵေႃႈ ပဵၼ်ၽူႈၼမ်းၶႃႈ၊ တိုၵ်ႉမႃးယွတ်ႈယွတ်ႈယႅတ်ႈယႅတ်ႈၼႆၶႃႈ။ ႁဝ်းတေဢွၼ်ၵၼ်ၶဝ်ႈၵႂႃႇလွင်း မွၵ်ႇတီႈႁေႃၸဝ်ႈမိူင်းပုၼ်ႉၶႃႈၼေႃႈ၊ မႃးၵႂႃႇၶဝ်ႈၵႂႃႇၸွမ်းၵၼ်။ သိုဝ်ႈၵၢင်မၢင်းမၢင်းၼႆႉၵေႃႈ လႆႈလုၵ်ႉၶႆႈ ပပ်ႉပွင်ၶႆႈၵႂႃႇလႄႈ။ တီႈပုၼ်ႉၵေႃႈ သွင်ႁေႃၼၼ်ႉၵေႃႈ တေပဵၼ်ႁေႃၸဝ်ႈမိူင်းၶႃႈၼေႃႈ။ မိူဝ်ႈလဵဝ် မၼ်းတိုၵ်ႉၸဝ်ႉၼႆလႄႈ ပဵၼ်ပေႃးမီးၵူၼ်းၼမ်ၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ ပဵၼ်ပႃႇမႆႉၼႂ်းလူင်ၶႃႈ။ ပိူၼ်ႈၵေႃႈတေ ႁဵတ်းမၼ်းဢွၵ်ႇတူၺ်း ၼိုင်ႈဢၼ်တီႈလႂ်ၼႆႉ ၼႆႉ တူၺ်းထူင်ၼႆႉၸိုင် တီႈလင်ပၢၼ်ႉတူၺ်းလႄႈၼႆႉ ႁူဝ်ပၢၼ်ႉၵၼ်ၼေႃႈ ၼႆႉၼႃႇ တူၺ်းလႄႈ ဢေႃႈ ၼႆႉၼေႃႈ။ ၼႆႉၵေႃႈ ႁဝ်းတေၶဝ်ႈၵႂႃႇလွင်းတီႈၸဝ်ႈမိူင်းၶႃႈၼေႃႈ။ တီႈၼႆႈၵေႃႈ တေပဵၼ်ႁေႃၸဝ်ႈမိူင်းၶႃႈ၊ မီးသွင်ႁေႃၶႃႈၼေႃႈ။ ၼႆႉၶႃႈ ပိူၼ်ႈၵေႃႈ ဢွၼ်ၵၼ်မႃးလွင်းၵႃႈၼႆႉ ၵူႈၵေႃႉၼႃႇ၊ ပေႃးဝႃႈ လုၵ်ႉတီႈႁိူၼ်းမႃး ပိူၼ်ႈၵေႃႈမႃးလွင်း ဢုၼ်ႇမွၵ်ႇမႆႉတဵၼ်းၼႆႉ မုၼ်းၶဝ်ႈပွင်း ၼမ်ႉသူမ်ႈၼမ်ႉသႅပ်ႇ ၸိူဝ်းၼႆႉၶႃႈၼေႃႈ။ ဢဝ် ၶဝ်ၵေႃႈ တေယွၼ်းၵႂႃႇဝႆႈသႃ ၸဝ်ႈဝၢၼ်ႈၸဝ်ႈမိူင်းႁဝ်းသေ ၵႅပ်ႉၼိုင်ႈၵွၼ်ႇၼေႃႈ။ ၶၢမ်ႈမႃးၵေႃႈ ႁဝ်းၸင်ႇၵွႆႈၶိုၼ်းမႃးတူၺ်းၵၼ်ထႅင်ႈၶႃႈ။ ပေႃးဝႃႈပဵၼ်ၽူႈယိင်းၼႆ တေဢမ်ႇလႆႈၶဝ်ႈတၢင်းၼႂ်းၶႃႈၼေႃႈ၊ ၵေႃႈတေလႆႈမႃးယူႇတၢင်းၼွၵ်ႈ ႁႂ်ႈဝႆႉၵႃႈၼႆႉၶႃႈ။ ၵေႃႈတေမီးၵူၼ်းၸၢႆးယူႇ ပႂ်ႉတၢင်းၼွၵ်ႈ ဝႆႉႁပ်ႉဢဝ်ၶဝ်ႈမႃးထႅင်ႈတေႃႇၼိုင်ႈၼႆၶႃႈ။ ဝၼ်းၼႆႉၵေႃႈ ဢွၼ်ၵၼ်မႃးလူႇမႃးလွင်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၵႃႈၸိူဝ်းၼၼ်ႉၵေႃႈ တေပဵၼ်တီႈပၢင်လမ်းဝူင်း ၸဝ်ႈဝၢၼ်ႈၸဝ်ႈမိူင်းၶဝ် တေလူင်းမႃးလမ်းဝူင်း ၸိူဝ်းၼၼ်ႉၼႆၶႃႈ။ ပေႃးၵမ်းမႃး ပေႃးဝႃႈ ဝၢႆးလႃႈမႃးဢိတ်းၵေႃႈ ပိူၼ်ႈတေမႃးလမ်း ၸဝ်ႈမိူင်းၵေႃႈ တေလူင်းမႃးတီႈၼႆႈၶႃႈၼေႃႈ။ တၢင်းၼၼ်ႉၵေႃႈ တေပဵၼ်ၵူၼ်းၶၢႆၶူဝ်းၶၢႆလဵင်းၶႃႈ၊ တၢင်းၵိၼ်တၢင်းပႃးၶႃႈ။ တၢင်းတီႈပိူၼ်ႈႁဵတ်းၶဝ်ႈႁဵတ်းၽၵ်း တႃႇလဵင်ႉၵူၼ်းမႃးၼႂ်းလူင်ၼႃႇၶႃႈၼႃႇ။ ၵေႃႈ ၵေႃႈတေလဵင်ႉၸဝ်ႈဝၢၼ်ႈၸဝ်ႈမိူင်းၼႆႉၶႃႈ။ ၵမ်းမႃးၵေႃႈတေႁဵတ်းၶဝ်ႈႁဵတ်းၽၵ်းပႆၸိူင်ႉၼႆၶႃႈ။ ယွၼ်ႇၵၼ်မႃးယွတ်ႈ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 ၶႃႈၼေႃႈ။ တၢင်းၼႆႉၵေႃႈတေပဵၼ်ထႅင်ႈတၢင်းၼိုင်ႈၼႆႉၶႃႈ။ ဢၼ်ၼႆႉၵေႃႈပဵၼ်တၢင်းၵူၼ်းပႆၶႃႈၼေႃႈ။ ၶဝ်ႈမႃးတၢင်းၼႆႉ။ တၢင်းၼႆႉၵေႃႈ တေပဵၼ်တၢင်းလူတ်ႉၶဝ်ႈမႃးၼႆၶႃႈၼေႃႈ တၢင်းၼႆႉ။ ၵေႃႈ မိူဝ်ႈလဵဝ်ၵေႃႈ တိုၵ်ႉမီးၵူၼ်းဢွၼ်ၵၼ်မႃးယူႇတိၵ်းတိၵ်းၶႃႈၼေႃႈ။ ၼၼ်ႉၵေႃႈ ပဵၼ်ပီႈၼွင်ႉၼၢင်းယွင်ႇၶဝ် တေမႃးလဵင်ႉၶဝ်ႈလွတ်ႈသွင်းၼႆၶႃႈ ဝႃႈၼႆၼေႃႈ။ ၵေႃႈပႃးတင်းၼမ်ႉဢွႆႈ ၶဝ်ႈလွတ်ႈသွင်း မႃးတမ်းဝႆႉတီႈၼႆႈၶႃႈၼေႃႈ။ ၼၼ်ႉၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းယႂ်ႇဝၼ်းလူင် ဝၼ်းလူင်မင်ႇၵလႃႇ မႃးတၢင်းသႃႇ ႁဝ်းၶႃႈၸဝ်ႈပေႃႈၵေႃႉႁဝ်း တေမႃး ဢုသႃႇၼႆႉ တႃႇဝၼ်း ၵူၼ်းမၢၼ်ႈ ၵူၼ်းမိူင်း ၵူၼ်းမၢၼ်ႈ ၵူၼ်းၼႆႉမႃး ၼႆႉၵေႃႈ ႁႂ်ႈပဵၼ်တႃႇၼ မႅတ်ႈသီႇလ ႁႂ်ႈမႅတ်ႈ ဢၼ်ၼႆႉမႃးလူႇမႃးတၢၼ်း ဝႆႈလမ်းတဵၼ်း ပတုပထၢၼ် ၼမ်ႉသူမ်ႈၼမ်ႉဝၢၼ် ၼမ်ႉပတ်းၼမ်ႉယဵၼ် ၼႆႉၵေႃႈ ႁႂ်ႈလႆႈၽေးလွင်ႈလၢၼ် ႁႂ်ႈယူႇလီၵိၼ်ဝၢၼ် ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ၵေႃႈယႃႇပေလိုမ်းမိူဝ်းၼေႃႈ။ ပေႃးၶိုၼ်ႈၼႃႈၵေႃႈ ႁူဝ်ၽႅဝ်ပၢႆၼႃႇ ၶိုၼ်ႈၼႃႈၵေႃႈ ႁူဝ်ၽႅဝ်ပၢႆ ၵေႃႈယႃႇၼမ်ၶွင်ၸဝ်ႈ ဢဝ်ပဵၼ်တႃႇၼ ၵူႈသူၼ်သီႇလ ၵူႈ ဝၢၼ်ႈမိူင်းပိူၼ်ႈ ၶႂ်ႈပဵၼ်ပွႆးပဵၼ်ငၢၼ်းၵေႃႈ ၼမ်ပဵၼ် ၶဝ်လႆႈဝႃႈ ပဵၼ်ပွႆးၵေႃႈ ၼၼ်ႉၵေႃႈ ႁဝ်းၸူမ်းၼႃႇဢေႃႈလူး။ ၵေႃႈလႆႈၶွင်ႉၽဵင်ႇပဵင်းပၢၵ်ႇပၼ် ႁႂ်ႈၼႆၵေႃႈ ၸူဝ်းၵၼ်ႁဵတ်းပွႆးငၢၼ်း တင်းသုင်တင်းႁႂ်ႈၵေႃႈ ၵႂႃႇပဵၼ်ယူႇလီၵိၼ်ဝၢၼ် ႁႂ်ႈၵၢၼ်ႁႂ်ႈလႆႈယူႇလီၵိၼ်ဝၢၼ်ၼႃႇမႃး ႁႂ်ႈၵေႃႈ ၵေႃႈ ၵေႃႈမႃး ႁႂ်ႈလူး ၸူဝ်းမႃး ၸူဝ်းမႃးလူး။ ၵမ်ႈၶဝ် ၵမ်ႈၶဝ် ၵမ်ႈၵၢၼ်ႉၶဝ်ၼၼ်ႉယႃႇ။ မိူဝ်ႈလႂ်သိုပ်ႇၶဝ် ၵၢၼ်ႉၶဝ်ၼႂ်းၶျွင်းပွၵ်ႉၶဝ် ဢိူဝ်ႈ တေပွၵ်ႈၶဝ်ၼွႆႉဢႃႈ ၼႂ်းပၢႆးၽေးၼႆႉ ပၢႆးၽေးၶဝ်ယူႇၼႂ်းၶျွင်းပွၵ်ႉ ၶျွင်းပွၵ်ႉၶဝ်ၼႃႇလူး။ တူၺ်းတူၺ်းဢႃႈ တေမႃးဢဝ်မႃးတႄႉ လႆႈယူႇ လႆႈယူႇ မၼ်းပဵၼ်သင်။ တူဝ်ၼွႆႉလူင်လၢႆး မိူၼ်ၸိူင်ႉဝႃႈ လၢၼ်ႉၵိၼ်ၼၼ်ႉၼႃႇ ပေႃးၶၢႆဢွၵ်ႇမႃးၼႆၵေႃႈ ပေႃးႁဵတ်းႁူဝ်မႃးတီႈတၢင်းမိူင်းၸမ်ၸဵင်ၼၼ်ႉၼႃႇ။ ၸႂ်ႈယဝ်ႉ။ မိူၼ်ၸိူင်ႉဝႃႈ ၵိၼ်ၼႆႉ ဢဝ်သုတ်းၸိၵ်းၸိၵ်းလႄႈၼႃႇ။ ၵိၼ်မၼ်းတူၼ်ႈသႂ်ႇႁေႃၼၼ်ႉၵႂႃႇလႄႈ တီႈတတ်းလူင်းၼၼ်ႉၵႂႃႇ။ လႆႈလုၵ်ႈမေႃမိူင်းၶဝ် သီႇၵေႃႉ ပေႃႈမႄႈလုၵ်ႈသေယဝ်ႉလႄႈ ပူႇၵႄႇပူႇသႅၼ် ပဵၼ်ငဝ်ႈသေယဝ်ႉလႄႈ ဢွၼ်ႁူဝ်ထူဝ်းၼၢၼ်း ဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းၶူင်ႇၼႆႉၵေႃႈ ပဵၼ်ယိင်းတဵမ်ၸၢႆး လႆႈၶတ်းၸႂ် လႆႈၶတ်းၵႂၢင်မႃး ပွႆးႁဝ်းၸဝ်ႈပေႃႈၼႆႉ ပဵၼ်ပူႇၵႄႇပူႇသႅၼ် တဵမ်လုၵ်ႈတဵမ်လၢင်းၶဝ် တဵမ်လုၵ်ႈၽႂ်လုၵ်ႈၽူႈ တဵမ်လုၵ်ႈယိင်းၶဝ်ၼႆႉၵေႃႈ ပဵၼ်တႃႇၼၶူဝ်းသူဝ်ႇ သီႇလၶူဝ်းသူဝ်ႇ မီးငိုၼ်းမီးၶမ်း ၵူၼ်းၼႂ်းဝၢၼ်ႈၼႂ်းၶူင်ႇ လႆႈမႃးလူႇမႃးတၢၼ်း ယႃႇပေၸႃႉတေႃႇတႃႇၼ တင်းသဵင်ႈတင်းမူတ်း တဵမ်ၼႂ်းၵၢင်ပွႆးၼႆႉ လႆႈမႃးလူႇမႃးတၢၼ်း ၶူဝ်းသူဝ်ႇ ၽဵင်ႇပဵင်းၵၼ် သဵင်ႈသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ တၢၼ်းဢမ်ႇသဵင်ႈ ၵူၼ်းဢမ်ႇလီယၢပ်ႇၵျၢမ်ႇလႆႈ ၽီဢမ်ႇလီယၢပ်ႇၵျၢမ်ႇလႆႈ သတ်းဢမ်ႇလီယၢပ်ႇၵျၢမ်ႇလႆႈ သတ်းၵျၢမ်ႇသတ်းလုၵ်ႈ ၽီၵျၢမ်ႇၽီလုၵ်ႈ ၵူၼ်းၵျၢမ်ႇၵူၼ်းလုၵ်ႈ သိုဝ်ႉၵျၢမ်ႇသိုဝ်ႉလုၵ်ႈ ႁႂ်ႈလွတ်ႈၽေးလွတ်ႈလၢၼ် ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈမီးမႃးတႃႇၼမ်ႉမေႃႇ လေႃႇမႃးတႃႇၼမ်ႉၽေး တၢင်းႁဵတ်းတၢင်းသၢင်ႈ မေႃႇလႆႈသထေး ၵိၼ်ၼႃႈပႃးႁႃၸဝ်ႈ ႁဵတ်းႁႂ်ႈၵေႃႈ ႁႂ်ႈသူၵေႃႈပႃး ႁဵတ်းၼႃးႁႂ်ႈသူလႆႈၶဝ်ႈ ႁႂ်ႈသူမီးၶွၼ်ႇ မီးလီလႆႈၵိၼ် လႆႈယူႇလီမၢၵ်ႇၽူင်း ဢၼ်ၼၼ်ႉၼႃႇ လွၵ်ႇမႆႉၵေႃႈ ၼင်ႇမီးပႃးမႃးၼႃႇ မီးပႃး သုမ်းသွင်ၸဝ်ႈသွင်ပႃးလႄႈ သဵင်ႈၵေႃႉလႃႈ။ ဝၢႆးမႃး ဝႃႈပဵၼ်ၸဝ်ႈမိူင်းလူင်ဢႃႈ ၼႆႉမႃး ယူႇလီၵိၼ်ဝၢၼ် ၸႂ်သေၼိမ် ၸႂ်တူင်ႉၸႂ်တိုၼ်ႇ မၼ်းပဵၼ် မဵဝ်းဢၼ် ဢီႇဝႃႇတႃႉ လႆႈၽၢတ်ႇၵႂႃႇၽၢတ်ႇမႃး ႁႂ်ႈလႆႈၼၼ်ႉၼၼ်ႉၼႃႇ။